မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 1 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းၸၼ်။ ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း ပၢင်ထတ်းသၢင်ဢုပ်ႉပိူင်ႇပိုၼ်ႉတီႈ RCSS ပွၵ်ႈၵမ်း 1/25 ၼႆၶႃႈဢေႃႈ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 11 ပီ 2025 ၼၼ်ႉ မုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၸတ်းႁဵတ်းပၢင်ထတ်းသၢင်ဢုပ်ႉပိူင်ႇပိုၼ်ႉတီႈသေ မီးၽူႈယႂ်ႇၵူၼ်းလူင် RCSS လႄႈ ၸုမ်းဢုပ်ႉပိူင်ႇပိုၼ်ႉတီႈ ႁူဝ်ၸုမ်းၵွၼ်းဢိူင်ႇ ၶိုၼ်ႈႁွတ်ႈ တင်းသဵင်ႈတင်းမူတ်း မီးယူႇ 218 ၵေႃႉ ဢွင်ႈတီႈပၢင်ႁူမ်ႈငမ်းယဵၼ် ၼႃးသႃလေး ၸႄႈဝဵင်းမိူင်းပၼ်ႇ မိူင်းတႆးပွတ်းၸၢၼ်းၼႆၶႃႈ။ ဝၢႆးသေ ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွမ်သိုၵ်းလူင်ယွတ်ႈသိုၵ်း ၶဝ်ႈႁွတ်ႈဢဝ်တီႈယူႇယဝ်ႉၼၼ်ႉ ၽူႈမီးပုၼ်ႈၽွၼ်း လူဢၢၼ်ႇၼႄၶပ်းမၢႆ ပၢင်ထတ်းသၢင်ဢုပ်ႉပိူင်ႇပိုၼ်ႉတီႈသေ သိုပ်ႇၽိတ်ႈမွၵ်ႇဢဝ် ၸွမ်သိုၵ်းလူင်ယွတ်ႈသိုၵ်း မွၵ်ႇလၢတ်ႈၶေႃႈၵႂၢမ်းပိုတ်ႇပၢင်ထတ်းသၢင် ဝႃႈၼႆ။ ႁူဝ်ပဝ်ႈလူင် RCSS ၸွမ်သိုၵ်းလူင်ယွတ်ႈသိုၵ်း မွၵ်ႇလၢတ်ႈၶေႃႈၵႂၢမ်းၵႂႃႇဝႃႈ မိူဝ်ႈၼႆႉႁဝ်းၶႃႈ ၶိုၼ်းထတ်းသၢင်ၵၼ်တူၺ်း ဢၼ်လႆႈမႃးသွၼ်ၵၢၼ်ဢုပ်ႉပိုၼ်ႉတီႈသေၵေႃႈ ပွၵ်ႈမိူဝ်းၵႂႃႇၼၼ်ႉလႄႈ ဢၼ်လႆႈသင်ႇၵၼ် လၢတ်ႈၵၼ်ဝႆႉ လွင်ႈၶွတ်ႇၽွတ်ႈ ဢုပ်ႉပိူင်ႇပိုၼ်ႉတီႈ ၸွမ်းၼင်ႇၼႃႈၵၢၼ်ပုၼ်ႈၽွၼ်း ဢၼ်ႁဵတ်းသၢင်ႈဝႆႉၼၼ်ႉ မီးသင်လၢႆလၢႆ ယဝ်ႉသင်လၢႆလၢႆ ၵဵဝ်ႇၵပ်းလွင်ႈဢဝ်ပုၼ်ႈၽွၼ်းၼႃႈတီႈၼၼ်ႉ လွင်ႈလႅၵ်ႈလၢႆႈ လွင်ႈၶွင်ႉၶမ် မီးၸိူင်ႉႁိုဝ်ၸိူဝ်းၼႆႉ ႁဝ်းမႃးထတ်းသၢင်ၵၼ်တူၺ်း။ ၵွပ်ႈပိူဝ်ႈသင်လႃႇ ပေႃးဝႃႈၼႆ ႁဝ်းလူဝ်ႇၽႅၼ်ၸတ်းထတ်းမႄးၶိုၼ်း။ ပေႃးဢမ်ႇမီးပိူင်ႁဵတ်းၵၢၼ်ၵေႃႈ ဢမ်ႇႁူႉတီႈယဝ်ႉ ဢမ်ႇႁူႉတီႈၶိုၼ်ႈယႂ်ႇ ၵူၼ်းၵေႃႈဢမ်ႇႁူႉတီႈၶတ်းၸႂ်။ ဝၼ်းမိူဝ်ႈၼႆႉ တပ်ႉသိုၵ်းလႄႈၵူၼ်းမိူင်း လူဝ်ႇယူႇႁူမ်ႈၵၼ် ၸွႆႈထႅမ်ၵၼ် ႁူမ်ႈၵၼ်ဢဝ်ပုၼ်ႈၽွၼ်းႁႂ်ႈၼႃႈၵၢၼ်ၶိုၼ်ႈယႂ်ႇ။ ႁဝ်းဢမ်ႇဢဝ်ၵူၼ်းမိူင်းပဵၼ်ၶႃႈၸၢႆႉ ဢမ်ႇဢဝ်ၵူၼ်းမိူင်းပဵၼ်ယိူဝ်ႇ။ ဢၼ်ၼႆႉ ၽူႈမီးပုၼ်ႈၽွၼ်းႁဝ်းလူဝ်ႇပွင်ႇၸႂ်။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ပဵၼ်ၵၢပ်ႈပၢၼ်ဢုပ်ႉပိူင်ႇဝၢၼ်ႈမိူင်း ဢမ်ႇၸႂ်ႈပၢၼ်ၶုၼ်ဢုပ်ႉပိူင်ႇမိူင်း။ ၵွပ်ႈပိူဝ်ႈၼႆလႄႈ ၵၢၼ်ဢၼ်ႁဝ်းႁႃးႁဵတ်းသၢင်ႈမႃးယူႇတင်းမူတ်းၼႆႉ ႁဝ်းၶႃႈလူဝ်ႇထတ်းတူၺ်းၶိုၼ်း တူဝ်ၸဝ်ႈၵဝ်ႇ ၼႃႈၵၢၼ်ၸဝ်ႈၵဝ်ႇ တီႈလႂ်ဢမ်ႇမႅၼ်ႈၵေႃႈ လူဝ်ႇမႄး ဝႃႈၼႆ။ ၼႂ်းၶၢဝ်းတၢင်းပၢင်ထတ်းသၢင်ၼႆႉ ၽူႈၸတ်းၵၢၼ်ၼႃႈတီႈ RCSS လႄႈ ႁူဝ်ၸုမ်းၵွၼ်းဢိူင်ႇၶဝ်တင်းသဵင်ႈ ဢၼ်မီးၼႂ်းၼႃႈတီႈၵုမ်းၵမ်ၶွင် RCSS လႆႈတၢင်ႇၼႄၵၢၼ်ငၢၼ်း ဢၼ်လႆႈႁဵတ်းသၢင်ႈမႃး ၼႂ်းၶၢဝ်းတၢင်း 6 လိူၼ် ႁင်းၽႂ်ႁင်းမၼ်းယူႇယဝ်ႉ။ မၢင်ၸိူဝ်းၵေႃႈ ယွၼ်ႉငဝ်းလၢႆးၼႂ်းပိုၼ်ႉတီႈသေ မီးလွင်ႈတၢင်းယၢပ်ႇၽိုတ်ႇ လွင်ႈၶွင်ႉၶမ် ၸဵမ်ၵၢၼ်ပူၵ်းပွင်ၼႂ်းဝၢၼ်ႈၼႂ်းဢိူင်ႇ ၵၢၼ်သူၼ်းတုမ်ၸိူဝ်းၼႆႉ လွင်ႈၶွင်ႉၶမ် ဢၼ်ၽူႈမီးပုၼ်ႈၽွၼ်းၶဝ်တၢင်ႇထိုင်လၢတ်ႈမႃး ၸိူဝ်းၼၼ်ႉ ယူႇတီႈႁူဝ်ပဝ်ႈလူင် RCSS ၸွမ်သိုၵ်းလူင်ယွတ်ႈသိုၵ်း ထတ်းသၢင်သေယဝ်ႉ ၵႄႈၶႆပၼ် လွင်ႈၶွင်ႉၶမ်လႄႈ သပ်းလႅင်းၼႄပၼ် ၵၢၼ်ငၢၼ်း ဢၼ်ၽူႈမီးပုၼ်ႈၽွၼ်းၶဝ်တင်းသဵင်ႈ တေလႆႈပွၵ်ႈမိူဝ်းသိုပ်ႇႁဵတ်းသၢင်ႈ ပူၵ်းပွင် ၸွႆႈထႅမ်ပၼ် ၼႂ်းဝၢၼ်ႈၼႂ်းဢိူင်ႇၽႂ်မၼ်းလႄႈ ၽႅၼ်ၵၢၼ်ၶၢဝ်းၼႃႈ တႃႇၽေႃႇၼမ်ႉၼႄတူဝ် ႁဵတ်းသၢင်ႈၵႂႃႇၼႆယူႇယဝ်ႉ။ ၸုမ်းဢုပ်ႉပိူင်ႇပိုၼ်ႉတီႈ ဢၼ်လႆႈၶွတ်ႇၽွတ်ႈၶိုၼ်ႈမႃးၼႆႉ ယိူင်းဢၢၼ်း ၶၢဝ်းတၢင်းမိူဝ်းၼႃႈ တႃႇတေမႅၼ်ႈၸွမ်း လွၵ်းၵၢၼ်ဢုပ်ႉပိူင်ႇ လၢႆးၾႅတ်ႇတရႄႇ တီႇမူဝ်ႇၶရေႇသီႇ ၼႆယဝ်ႉ။ ဝၢႆးသေပၢင်ထတ်းသၢင်ဢုပ်ႉပိူင်ႇပိုၼ်ႉတီႈ ပီ 1/25 ယဝ်ႉတူဝ်ႈလီငၢမ်းၵႂႃႇယဝ်ႉၼၼ်ႉ ႁူဝ်ပဝ်ႈလူင် RCSS လႄႈ ၸုမ်းဢုပ်ႉပိူင်ႇပိုၼ်ႉတီႈ ႁူဝ်ဢိူင်ႇႁူဝ်ၸုမ်းၶဝ် လႆႈၵိၼ်ၶဝ်ႈႁူမ်ႈမူႇၵႂႃႇယူႇယဝ်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ တႆးၾရီးတွမ်ႇ တၢင်ႇဝႆႉၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၼႆၵေႃႈ တႅမ်ႈမႃးလႆႈတီႈၼႂ်းၶွမ်းမႅၼ်ႉယူႇၶႃႈဢေႃႈ။ မႂ်ႇသုင်ၶႃႈ။